ၸိူင်းပွတ်းဢွၼ်ႇ ၶွင်ႉယွတ်ႈၽိုၼ်ၼုမ်ႇတႆးၵေႃႉလီတွၼ်ႈ ၵဵပ်းလႆႈငိုၼ်း။ ငိုၼ်းၽႂ်ႁၢႆ ပဵၼ်ၶႅပ်းမိုၼ်ႇၼႃႇ ဢၢႆႈၼႅပ်ႇၵႂႃႇၼႃႈ မတ်ႉၼင်ယိုတ်းဝႆႉႁေ။ ငိုၼ်းၶႃႈ ပီႈၼုမ်ႇ ငိုၼ်းၶႃႈ ဢၼ်ႁႃးပွင်ၵၼ်ဝႆႉၼၼ်ႉၼႃႇ ငိုၼ်းၸႂ်ႈဝႃႈ ပီႈၼုမ်ႇ။ ဢေႃႈ ပဵၼ်ငိုၼ်းၶိူဝ်းၵေႃႉၼၼ်ႉ။ ဢေႃႈ။ ႁိူဝ်ႈ ၵဝ်ၵဵပ်းလႆႈၼင်ယိုတ်းၶၢတ်ႈမၼ်းၼႃႇ။ ဢဝ်ဝႆႉ ၵမ်းမိူဝ်ႈလႂ် ဢလူဝ်း ဝႆႉၸႂ်ပေႃးလီၵႂႃႇ ဢႃႈ လႆႈပၼ်ၸဝ်ႈၶိုၼ်းၼႆႉ။ လိုၼ်းသုတ်းၼႆႉ ပီႈၼွင်ႉၶဝ် ယႃႇပေလိုမ်း တဵၵ်း သပ်ႉသၶရၢႆႉ ပၼ်ၶွင်ႉ ယူႇထုပ်ႉ ဢၼ်ၶႃႈဢဝ်မႃးတမ်းဝႆႉပၼ်ၼႆႉသေၵမ်းၶႃႈ။ ၶွင်ႉဢၼ်မီးၸိုဝ်ႈဝႃႈ ၶမ်းတေႃးယႃႉ။ ၶွင်ႉၶမ်းတေႃးယႃႉၼႆႉ တေဢွၼ်ၵျႃႉၼႂ်းမိူင်းၽီ ဢွၼ်လီၼႂ်းမိူင်းၵူၼ်း ဢွၼ်ႁႂ်ႈပီႈၼွင်ႉႁဝ်းၶဝ် လႆႈႁူႉထမ်းတြႃးၽြႃးပဵၼ်ၸဝ်ႈ တင်းၼမ်တင်းလၢႆၶႃႈဢေႃႈ။